မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တပ်ႉသိုၵ်းမၢၼ်ႈ တပ်ႉမ 88 ဢၼ်လုၵ်ႉတီႈမၵူၺ်း မႃးပၵ်းသဝ်းတူင်ႉၼိုင် ၼႂ်းၸိုင်ႈတႆးပွတ်းႁွင်ႇလႄႈ တပ်ႉသိုၵ်းတဢၢင်း TNLA တပ်ႉၵွင် 571 ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈၼမ်ႉသီးလီး ဝၢၼ်ႈၼမ်ႉႁွမ်လႄႈ ဝၢၼ်ႈၵွင်းၶိူဝ်း ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ မိူဝ်ႈဝၼ်းထီႉ 2 လိူၼ်မေႇ။ ၵူၼ်းဝၢၼ်ႈၼမ်ႉႁွမ်လၢတ်ႈဝႃႈ တင်းသွင်ၾၢႆႇၸႂ်ႉၵွင်ႈလူင် ပိုတ်းယိုဝ်းၵၼ်လႄႈ မၢၵ်ႇၵွင်ႈလူင်တူၵ်းသႂ်ႇၼႂ်းဝၢၼ်ႈ။ မီးၵူၼ်းဝၢၼ်ႈမၢတ်ႇၸဵပ်းလူႉတၢႆ တေႃႇဢမ်ႇၶႄႇလႅင်း ဢႃႇယု 70 ပၢႆ ၵူၼ်းဝၢၼ်ႈၼမ်ႉႁွမ် တၢႆၵေႃႉၼိုင်ႈ။ ၵူၼ်းဝၢၼ်ႈၵွင်းၶိူဝ်း မၢတ်ႇၸဵပ်းသၢမ်ၵေႃႉ။ မိူဝ်ႈလဵဝ် သူင်ႇတူဝ်ယူတ်းယႃဝႆႉတီႈႁူင်းယႃၼမ်ႉၶမ်း။ ၾၢႆႇပိုၼ်ၽႄႈၶေႃႈမုၼ်း PSNF TNLA တႄႉ လၢတ်ႈဝႆႉဝႃႈ ၾၢႆႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႅင်းမီႈသွင်လမ်းသေ မႃးၸွႆႈတိုၵ်း။ ၵူၼ်းၼမ်ႉၶမ်း ၸၢႆးလႅင် လၢတ်ႈဝႃႈ လုၵ်ႉတီႈၼႂ်းဝဵင်းသေ လႆႈႁၼ်ႁိူဝ်းမိၼ်မႅင်းမီႈ မိၼ်ၵႂႃႇမိၼ်မႃးယူႇ လႆႈငိၼ်းပႃးသဵင်ၵွင်ႈလူင်။ ၼႂ်းဝဵင်းၼမ်ႉၶမ်းတႄႉ တပ်ႉသိုၵ်းမၢၼ်ႈၶဝ် ဢမ်ႇမီးလွင်ႈတူင်ႉၼိုင်သေတႃႉ ၽွင်းပၢင်တိုၵ်းၼၼ်ႉ ၵူၼ်းၵႂႃႇၵူၼ်းမႃးၼႂ်းဝဵင်း ႁၢင်ႇဢမ်ႇပေႃးမိူၼ်ၵူႈဝၼ်း။ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉသေ တၢင်းၽၢႆႇပိုၼ်ၶၢဝ်ႇလူင်ပွင်ၸိုင်ႈတႄႉ ပႆႇဢွၵ်ႇၶၢဝ်ႇသင်။ မိူဝ်ႈႁၢင်လိူၼ်ဢေႇပရႄႇၼၼ်ႉၵေႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းတဢၢင်း ပဵၼ်ပၢင်တိုၵ်းထပ်းၵၼ် ၼႂ်းၸႄႈဝဵင်းၼမ်ႉၶမ်း ၵူတ်ႉၶၢႆလႄႈ ၼမ်ႉတူႈ ၼႆၶႃႈဢေႃႈ။ မႂ်ႇသုင်ၶႃႈ။